မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇ။ တွၼ်ႈထီႉၼိုင်ႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း မိူင်းၶႅမ်ႇပူဝ်းတီးယႃး မွပ်ႈဢႃႇၼႃႇဢမ်ႇၼၢတ်ႈပၼ် သူမ်တဵတ်ႉႁုၼ်းသဵၼ်း ႁႂ်ႈႁဵတ်းသၢင်ႈၼႃႈတီႈပုၼ်ႈၽွၼ်းတႅၼ်းတၢင်ၸူဝ်ႈၶၢဝ်း။ ၶၢဝ်ႇထႅင်ႈတွၼ်ႈၼိုင်ႈ ႁူပ်ႉထူပ်းႁၼ်ငူးဢၼ်ယၢဝ်းလိူဝ်သေပိူၼ်ႈသုတ်းၼႂ်းလုမ်ႈၾႃႉ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈထီႉ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဝၢင်းႁေႃၶမ်းလႆႈဢွၵ်ႇမႃးပိုၼ်ၽၢဝ်ႇသပ်းၸႅင်ႈလၢတ်ႈၼႄဝႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၼရူဝ်ႇတူမ်ႇ သီႇမုၼီႇ လႆႈၵိုတ်းလွင်ႈႁဵတ်းတၢင်းသၢင်ႈတူင်ႉၼိုင်သေၵေႃႈ မွပ်ႈဢႃႇၼႃႇဢမ်ႇၼၢတ်ႈပၼ် သူမ်တဵတ်ႉႁုၼ်းသဵၼ်း ႁႂ်ႈႁဵတ်းၼႃႈတီႈပုၼ်ႈၽွၼ်းတႅၼ်းတၢင်ၸူဝ်ႈၶၢဝ်း ဝႃႈၸိူင်ႉၼႆၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈဢၼ်ၵူၼ်းတင်းၼမ်မီးၵႂၢမ်းထၢမ် ပေႃးယဝ်ႉၵေႃႈ ပၵ်းတႃပႂ်ႉတူၺ်းယူႇၼၼ်ႉၶႃႈၼႃႇၼေႃႈ ဝႃႈ ယွၼ်ႉပိူဝ်ႈသင်လႄႈ သမ်ႉမီးၸိူင်ႉၼၼ်ၶႃႈၼေႃႈ ႁဵတ်းလႆႈဢွၵ်ႇမႃးပိုၼ်ၽၢဝ်ႇၸိူင်ႉၼၼ်ၶႃႈၼေႃႈ ဝႃႈၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈလႆႈႁူႉလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေမႃးသိုပ်ႇပိုၼ်ၽႄႈပၼ်ထႅင်ႈၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈႁၼ်ယူႇမိူဝ်ႈလဵဝ်ၼႆႉ ပဵၼ်ၶႅပ်းႁၢင်ႈဢၼ်တႄႉၶႃႈၼႃႇ ဢမ်ႇၸႂ်ႈၼႂ်းၼင်ၼႂ်းၸိုင် ဢမ်ႇၸႂ်ႈတီႈဢၼ်ပိူၼ်ႈၸၼ်ဢဝ်ၼႆၶႃႈၼေႃႈ။ ၶၢဝ်ႇသၢႆမွၵ်ႇၶဝ်ႁၼ်ယဝ်ႉၵေႃႈ တူၵ်းၸႂ်ၶႃႈၼႃႇ ၶူၵ်ႉၸႂ်လႆႈဢၼ်ႁဝ်းၶႃႈတူၺ်းၼႂ်းၼင်ၼႂ်းၸိုင်ၶႃႈၼေႃႈ။ ၵူၺ်းၼႃႇ ၼႆႉပဵၼ်ဢၼ်တႄႉမၼ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈထီႉ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ Guinness World Record ၶႃႈ လႆႈဢွၵ်ႇမႃးယိုၼ်ယၼ်ၼင်ႇပဵၼ်တၢင်းၵၢၼ်ဝႃႈ ႁူပ်ႉထူပ်းႁၼ်ငူးလိူမ် ဢၼ်ယႂ်ႇ ဢၼ်တူဝ်ယၢဝ်းလိူဝ်သေပိူၼ်ႈသုတ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ႁူပ်ႉထူပ်းႁၼ်တၢင်းပွတ်းတွၼ်ႈမႃႇရူတ်ႉ မိူင်းဢိၼ်ႇတူဝ်ႇၼီးသျႃးၼႆၶႃႈ။ တေလႆႈဝႃႈပဵၼ်ငူးပႃႇငူးထိူၼ်ႇ ဢၼ်ယၢဝ်းလိူဝ်သေပိူၼ်ႈသုတ်း ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ လႆႈၵူတ်ႇထတ်းသၢၵ်ႈသေလၵ်းထၢၼ်မၼ်းၼင်ႇယွႆႈယမ်းယဝ်ႉၼေႃႈ ဢမ်ႇဝႃႈတေပဵၼ်ၶႅပ်းႁၢင်ႈဝႃႈ ဝီႇတီႇဢူဝ်ႇ ငဝ်းႁၢင်ႈသဵင် ပႃးၸဵမ်ၶၵ်ႉတွၼ်ႈ လွင်ႈတႅၵ်ႈတူၺ်း ယိုၼ်ယၼ်ဝႃႈ ငူးတူဝ်ၼႆႉၼႆႉ ပဵၼ်ငူးမႄႈ မီးတၢင်းယၢဝ်းၼႆႉ 23 ၾုတ်ႉပၢႆ ဢမ်ႇၼၼ်ၵေႃႈ 7.2 မဵတ်ႉၼႆၶႃႈၼေႃႈ။ တေလႆႈဝႃႈ 7 မဵတ်ႉပၢႆၼႆၶႃႈဢေႃႈ။ ၼမ်ႉၼၵ်းမၼ်းၼႆႉတႄႉၵေႃႈ 96.5 ၶႃႈ။ ဢၼ်ၼႆႉယင်းပႆႇၵိၼ်ၼႂ်းႁၢင်ႈၼႆၼေႃႈ။ ပေႃးဝႃႈၵိၼ်တၢင်းယမ်းယဝ်ႉတႄႉၵေႃႈ ဝူၼ်ႉဝႃႈၼမ်ႉၼၵ်းၼႆႉ လႅပ်ႈတေမီးထိုင် 100 ၵီႇလူဝ်ႇပၢႆ ၸိူင်ႉၼႆၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းငူးယူဝ်းယူဝ်းၽတ်းၽဵင်ႇယဝ်ႉၼႆတႄႉၵေႃႈ ပေႃးဝႃႈၵေႃႉယႂ်ႇ ၵၼ်ႇတေႃးၶႃႈ ပေႃးဝႃႈယႂ်ႇယဝ်ႉၼႆ ဢမ်ႇၸႂ်ႈဢႃႈ တၢင်းယၢဝ်းမၼ်းၼႆႉ တေမီးမွၵ်ႈ 9 ပေႇ တေႃႇထိုင် 19 ပေႇ ပေႃးဝႃႈဢဝ်မဵတ်ႉမၼ်းဝႃႈၵေႃႈ 3 ထိုင် 6 မဵတ်ႉ ၵႃႈၼၼ်ႉၵူၺ်း။ ၵူၺ်းၼႃႇ တွၼ်ႈတႃႇငူးမႄႈတူဝ်ၼႆႉတႄႉၵေႃႈ သမ်ႉယၢဝ်းထိုင် 7 မဵတ်ႉပၢႆ ၵွပ်ႈၼၼ်လႄႈ ၶဝ်ႈၵႂႃႇပႃး ၶဝ်ႈၵႂႃႇၼႂ်းသဵၼ်ႈမၢႆတီႈဝႃႈ ပဵၼ်ငူးဢၼ်ယၢဝ်းလိူဝ်သေပိူၼ်ႈသုတ်းၼႂ်းလူၵ်ႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ၶၢဝ်ႇသၢႆမွၵ်ႇၶဝ်ၵေႃႈ ယွၼ်းသူးပၼ်ပီႈၼွင်ႉၶႃႈၶဝ် ဢၼ်လႆႈႁၼ်ငူးဢၼ်ယၢဝ်းလိူဝ်သေပိူၼ်ႈ ၼႂ်းလူၵ်ႈလုမ်ႈၾႃႉၼႆႉ ၵူႈၵေႃႉမီးၸူၵ်ႈမီးလၢပ်ႈၵၼ်ၶႃႈၼေႃႈ။ ႁဵတ်းသင်ၼႆ ပီႈၼွင်ႉႁဝ်းမၢင်ၵေႃႉၶႃႈၼႃႇ ပေႃးဝႃႈႁၼ်ငူးၼႆ တေၵႆႉဝႃႈ ဢူဝ်း မၢၼ်ႇ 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 ႁဵတ်းၼႆၼႃႇ။ ၸင်ႇဝႃႈၼၼ်ၼႃႇ တၢင်းပွတ်းတွၼ်ႈပိုၼ်ႉတီႈပီႈၼွင်ႉၶႃႈၶဝ်ယူႇၼၼ်ႉၼႆၶႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးသွင်တွၼ်ႈၼေႃႈ။ ၵမ်းၼႆႉတေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆဢေႃႈ။ ထွမ်ႇၵၼ်ယူႇတီႈလႂ် တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၼႆၶႃႈ။ ၸွင်ႇလႆႈငိၼ်းသဵင်လီၸႅင်ႈလႅင်းၶႃႈႁိုဝ်ၼႆၶႃႈၼေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းပၼ်ဢဵၼ်ပၼ်ႁႅင်းယူႇတႃႇသေႇဢေႃႈၶႃႈ။ လီတႄႉတႄႉၶႃႈၼေႃႈ။ ႁဝ်းၶႃႈပီႈၼွင်ႉပၼ်ဢဵၼ်ပၼ်ႁႅင်းၵၼ် လႅၵ်ႈလၢႆႈတၢင်းႁူႉတၢင်းႁၼ်ၵၼ် ႁဵတ်းၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈၵေႃႉလႂ်တီႈပႆႇလႆႈ follow တိတ်းတၢမ်းဝႆႉႁိူၼ်းသီလႅင်ၶႃႈႁဝ်းၼႆၵေႃႈ ၶႅၼ်းတေႃႈ follow တိတ်းတၢမ်းဝႆႉသေၵမ်းၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁဵတ်းၸိူင်ႉၼင်ႇၼၼ်ၵေႃႈ ဢမ်ႇမီးၽူႈလႂ်ပဵၼ်ၵူၼ်းၽိတ်းလီယဝ်ႉ။ ဢေႃႈ သမ်ႉဝႃႈၸိူင်ႉၼၼ်ၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ၾိင်ႈၾႃႉရႃႇသီႇ ၼႂ်းပိုၼ်ႉတီႈဢၼ်ပီႈၼွင်ႉၶႃႈၶဝ်ယူႇၼၼ်ႉၶႃႈ လူးပဵၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢၼ်ၼၼ်ႉမၼ်းပဵၼ်ၶၢဝ်ႇငၢဝ်းလီ တွၼ်ႈတႃႇၵူၼ်းမိူင်းႁူမ်ႈတုမ်မၢၼ်ႈဢိူဝ်ႈဝႃႈ။ ဢူဝ်ႈ လီယူႇႁႃႉ။ ဢၼ်ၼႆႉ ပီႈႁဝ်းပၼ်တၢင်းႁၼ်ထိုင်မႃးတီႈ ဢီႈသင်ၵေႃႈ ၶွင်ႇသီႇသိုၵ်းမၢၼ်ႈလႄႈ တင်းရတ်ႉသျႃးၶဝ်ၼႆႉ တေႁူမ်ႈမိုဝ်းတၢင်းၾၢႆႇၵၢၼ်သိုၵ်းၵၼ် ၶၢဝ်းတၢင်းႁိုင် 5 ပီ ႁဵတ်းၸိူင်ႉၼႆၼႆႉၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇလူၺ်ႈလွင်ႈ UN ၼႆႉၶႃႈၼႃႇ ဢၼ်ၼႆႉလီၶဝ်ႈၸႂ်တႄႉ။ မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၵေႃႈ လႆႈထွမ်ႇလႆႈငိၼ်း ဢၼ်ၽူႈႁူႉၶဝ်ဝႃႈ ဢမ်ႇလီၵပ်းလီတႅၵ်ႈ ပေႃးဝႃႈ UN ၼႆႉ ဢမ်ႇၸၢင်ႈပၼ်ၵၢၼ် ဢမ်ႇၸၢင်ႈႁဵတ်းၵၢၼ်တႄႉ မၼ်းလီမႆႈၸႂ်ႁႅင်းၼႃႇၼႆၶႃႈဝႃႈၼႃႇ။ ဢေႃႈ လီမႆႈၸႂ်ၸိူင်ႉႁိုဝ်တႄႉ တေၵဵပ်းႁွမ်တွမ်ၸူးၶေႃႈမုၼ်းထႅင်ႈဢိတ်းႁေ ႁေဝၼ်းဝၼ်း ၸင်ႇၵွႆႈမႃးပၢႆးၼႄၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵူၼ်းၶိူဝ်းတႆး ၸိူဝ်းဢၼ်မႃးၵိူတ်ႇပဵၼ်တႆး ၼႂ်းၶၢဝ်းယၢမ်းပီ 1300 တေႃႇမႃးထိုင်မိူဝ်ႈလဵဝ် ၵႂႃႇတၢင်းၼႃႈၼၼ်ႉ ပဵၼ်ၵူၼ်းၵိူတ်ႇၽိတ်းၶိူဝ်းၵူၼ်းၵူၺ်းဝႃႈ။ သိုၵ်းတႆးမီးမႃးဢွၼ်တၢင်းၼၼ်ႉယဝ်ႉ တၢင်းၽိတ်းမီးတီႈၵိူတ်ႇပဵၼ်တႆး။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉၶႃႈၼႃႇ လႆႈႁၼ်လၢႆၵေႃႉယဝ်ႉၶႃႈၼေႃႈ တီႈဢၼ်ဢွၼ်ၵၼ်ဢွၵ်ႇမႃးလၢတ်ႈ ဢွၼ်ၵၼ်ဢွၵ်ႇမႃးပၼ်တၢင်းႁၼ်ထိုင်ၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်း ၵိူတ်ႇမႃးပဵၼ်တႆးၼႆႉ ႁဵတ်းသင်ပဵၼ်ၼႆႉ ႁဵတ်းသင်ပဵၼ်ၼႆႉ ႁဵတ်းသင်ပဵၼ်မႃးတုၵ်ႉၶ ႁဵတ်းသင်ပဵၼ်မႃးႁိူဝ်ႉၸႂ် ႁဵတ်းသင်တႆးဢမ်ႇမေႃႁၵ်ႉၵၼ် တႆးဢမ်ႇပၼ်ႁႅင်းၵၼ် တႆးဢမ်ႇၵမ်ႉထႅမ်ၵၼ် ဝႃႈႁင်ဝႃႈႁဵတ်းၼႆ။ မိူဝ်ႈၼႆႉၶႃႈၼႃႇ ၶႃႈလႆႈ ၶႃႈတေမီးၶလိပ်ႉဢၼ်ၼိုင်ႈၶႃႈၼေႃႈ မႃးပိုၼ်ၽႄႈ ၵဵဝ်ႇၵပ်းလွင်ႈဝႃႈ ၵၢၼ်တီႈႁဝ်းၶႃႈပဵၼ်ၵူၼ်းၶိူဝ်းတႆးၼႆႉ ႁဝ်းပဵၼ်ၵူၼ်းၵၢမ်ႇလီႁႃႉ ၵၢမ်ႇႁၢႆႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ လႅၵ်ႈလၢႆႈၵၼ်ၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း လွင်ႈမေႃၽွမ်ႉၵၼ် မေႃၸွႆႈၵၼ်ၼႆႉ မၼ်းလီၼႃႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၶိူဝ်းလႂ်ၵေႃႈယဝ်ႉ မေႃႁၵ်ႉၵၼ်ၼႆႉ မၼ်းလီၼႃႇၼႃႇ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ တၢင်းႁဵတ်းၶဝ်ၼႆႉ လိူဝ်ၼႃႇယဝ်ႉၼႆၶႃႈဝႃႈ။ ၼၼ်ႉယဝ်ႉၶႃႈ။ ဢၼ်တႄႉမၼ်းၼႆႉ ပေႃးဝႃႈ မိူၼ်ၸိူင်ႉဝႃႈ တူဝ်ယၢင်ႇမၼ်းပဵၼ်သိုၵ်းၼႆၶႃႈၼေႃႈ ၵႂႃႇႁဵတ်းတီႈၵူၼ်းဝၢၼ်ႈၼႆတႄႉ ၽႂ်ၵေႃႈႁၼ်ထိုင်ဝႃႈ မၼ်းဢမ်ႇလီပဵၼ်ၼၼ်ႉၶႃႈၼႃႇ။ ၵူၼ်းဝၢၼ်ႈၼႆႉ ပဵၼ်ၵူၼ်းတီႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၵူၼ်းဢမ်ႇမီးၵွင်ႈမီးၵၢင်ႇၶႃႈလႄႈၼေႃႈ။ ၼၼ်ႉၼေႃႈဝႃႈ ဢၼ်သတိသမ်ႉ ပေႃးဝႃႈၵူၼ်းဝၢၼ်ႈ ၵူၼ်းသိုၵ်း ဢၼ်ဝႃႈၼႆႉ မၼ်းလူဝ်ႇလႆႈၵႅတ်ႇၵင်ႈပၼ်ၵူၼ်းဝၢၼ်ႈၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင် ႁပ်ႉထွမ်ႇယူႇၶႃႈ ထွမ်ႇဝႆႉယူႇတီႈမိူင်းၵွၵ်ႇ ၵုင်းထဵပ်ႈၶႃႈ။ ဢူဝ်း မႆႈၶႃႈ တီႈၵုင်းထဵပ်ႈ မႆႈၶႃႈ။ ဢေႃႈ တီႈသႂ်ႇမေႃၶွမ်းယူႇ မၼ်းပဵၼ်ၵတ်းၼႆၶႃႈၼေႃႈ ၵတ်းၼႃႇၼႆၶႃႈ။ ဢေႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မၼ်းမဝ်းၼမ်ႉသူႇရႃႇသေ လၢတ်ႈဢွၵ်ႇမႃးၶႃႈယူႇၼၼ်ႉ ပေႃႇလသီႇၸိူင်ႉၼၼ် ဢမ်ႇႁူႉၵူၺ်းၼႃႇ လႆႈတႄႉ ဢမ်ႇႁူႉမိူၼ်ၵၼ်ၼႃႇဝႃႈၼႆၼေႃႈ။ ပိူၼ်ႈမႃးပိုၼ်ၽၢဝ်ႇဝႃႈၸိူင်ႉၼၼ်ႁေ ၵေႃႈဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵူၺ်းၼႆၶႃႈ။ မႃးထႅင်ႈၶႃႈ ယိၼ်းၸူမ်းယဝ်ႉၶႃႈ တီႈပၼ်တၢင်းႁူႉ ၵဵဝ်ႇၵပ်းလွင်ႈၸၢတ်ႈပၢၼ်ၵူၼ်းဝႃႈ။ ဢူဝ်း ယိၼ်းလီတီႈလႆႈၸႂ်ထွမ်ႇၶႃႈ။ ၶႃႈၵေႃႈလႆႈၸႂ်ထွမ်ႇမိူၼ်ၵၼ်ၼႆၶႃႈၼေႃႈ။ မႃးထႅင်ႈၶႃႈ ႁဝ်းမီးသိုၵ်း ဢမ်ႇဢဝ်ႁူမ်ႇလူမ်ႈပၼ်ၵူၼ်းမိူင်းလႆႈ မႆႈၸႂ်တႄႉယဝ်ႉၼႆၶႃႈ။ ဢေႃႈ ၼၼ်ႉယဝ်ႉ ပေႃးဝႃႈႁဝ်းၶႃႈမႃးတူၺ်း မိူင်းဢမေႇရိၵႃႇၼႆႉၶႃႈၼႃႇ ၵူၼ်းလူင်ၶဝ်ၼႆႉ ၵူၼ်းလူင် လူင်ပွင်ၸိုင်ႈၼေႃႈ ပိူၼ်ႈလုမ်းလႃးတူၺ်းထိုင်ၵူၼ်းမိူင်းပိူၼ်ႈၼႆႉ တေလႆႈဝႃႈလီၼႃႇၶႃႈၼႃႇ။ ၵူႈၵေႃႉလီတႄႉလီဝႃႈႁဵတ်းၼႆ မိူဝ်ႈၵူႈပွၵ်ႈတႄႉၵေႃႈ ယၢမ်ႈငိၼ်းဝႃႈ ဢၼ်ပိူၼ်ႈႁၵ်ႉၵူၼ်းမိူင်းပိူၼ်ႈၼႃႇၵူၺ်း ၵူၼ်းမိူင်းပိူၼ်ႈၼႆႉ ၺႃးၽေးၺႃးႁၢင်ႈၼႆႉ ဢမ်ႇလႆႈ သင်သေၼေႃႈ ၵႂႃႇတီႈလႂ်မိူင်းလႂ်ၵေႃႈ ပိူၼ်ႈလႃႈလီႁဵတ်း ပိူၼ်ႈႁၵ်ႉၵူၼ်းမိူင်းပိူၼ်ႈၼႃႇၼႆ ႁဝ်းၶႃႈၵႆႉငိၼ်းဝႃႈၸိူင်ႉၼႆၵူၺ်းၼႆၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ လႆႈႁၼ်တႂ်ႈတႃယဝ်ႉၼႆၶႃႈၼေႃႈ ဝႃႈပိူၼ်ႈႁၵ်ႉၵူၼ်းမိူင်းပိူၼ်ႈတႄႉတႄႉၶႃႈၼေႃႈ။ ႁဝ်းမႃးတူၺ်းၼႂ်းတွၼ်ႈၶွင်ပၢႆးပိင်ႇၺႃႇ တီႈမိူင်းဢမေႇရိၵႃႇၼႆႉၶႃႈၼႃႇ ႁူင်းႁဵၼ်းလူင်ပွင်ၸိုင်ႈၼႆႉ ပေႃးဝႃႈၵႂႃႇၶိုၼ်ႈႁဵၼ်းၶႃႈၼႃႇ တင်ႈတႄႇႁူင်းႁဵၼ်း တင်ႈတႄႇၶဝ်ႈႁူင်းႁဵၼ်း တေႃႇပေႃးထိုင်ၸၼ်ႉသုင် ႁၢႆးသၶူးၼႆႉ ဢမ်ႇလူဝ်ႇသဵင်ႈငိုၼ်းၶႃႈ ႁဵၼ်းၾရီးဝႆႉၶႃႈ ႁူင်းႁဵၼ်းလူင်ပွင်ၸိုင်ႈၶႃႈၼႃႇ။ ပေႃးယဝ်ႉၵေႃႈ ဢမ်ႇလူဝ်ႇလႆႈသဵင်ႈၵႃႈသိုဝ်ႉၽႃႈ ၵႃႈသိုဝ်ႉၶူဝ်းဢီႈသင်ၶႃႈ။ လုၵ်ႈဢွၼ်ႇႁဵၼ်းတီႈမိူင်းၼႆႉ ၶဝ်ဢမ်ႇသႂ်ႇၶူဝ်းႁူင်းႁဵၼ်း မိူၼ်ၸိူင်ႉၼင်ႇတီႈမိူင်းႁဝ်းၶႃႈၼႃႇ။ ၵွပ်ႈၼၼ်လႄႈ ပေႃႈမႄႈၼႆႉ သၢၵ်ႈသႃႇပေၸႂ်ၼႆၶႃႈၼေႃႈ။ ဢၼ်ၼႆႉ ၼႂ်းတွၼ်ႈၶွင်ပၢႆးပိင်ႇၺႃႇၶႃႈ။ လိူဝ်သေၼၼ်ႉၶႃႈၼႃႇ ပိူၼ်ႈၵေႃႈသမ်ႉမီးထႅင်ႈႁူင်းႁဵၼ်းဢၼ်သွၼ်ပၼ်ပၢႆးမေႃ ပၢႆးၽႃႇသႃႇ ပၢႆးႁၢင်ႈႁဵတ်းၸိူင်ႉၼႆၶႃႈၼႆႉ။ ဢူဝ်း မီးပဵၼ်လၢႆႁူင်းႁဵၼ်းၼႃႇၶႃႈ တီႈဢၼ်ပိူၼ်ႈပိုတ်ႇသွၼ်ပၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ လူၺ်ႈတီႈဢမ်ႇလူဝ်ႇလႆႈပၼ်ငိုၼ်း ၸိူင်ႉၼႆဢႃႇ။ ယဝ်ႉၵေႃႈ ႁဝ်းမႃးတူၺ်းထႅင်ႈတွၼ်ႈဢၼ်ၼိုင်ႈ လွင်ႈတူၺ်းထိုင်ပၼ်ပၢႆးယူႇလီ ဢၼ်ၼႆႉၵေႃႈ လူင်ပွင်ၸိုင်ႈပိူၼ်ႈမီးဝႆႉပၼ်ၶႃႈဢေႃႈ။ တွၼ်ႈတႃႇၵူၼ်းတီႈဢၼ်ပိူၼ်ႈမီးၵၢၼ်မီးငိုၼ်း ပိူၼ်ႈသိုဝ်ႉဝႆႉႁပ်ႉႁွင်း ဢၼ်ၼၼ်ႉပဵၼ်တွၼ်ႈၼိုင်ႈ။ ပေႃးဝႃႈပဵၼ်ၵူၼ်းတီႈဢၼ်ဢမ်ႇပွင်ပဵၼ်လႆႈၼႆၵေႃႈ သမ်ႉမီးသုၼ်ႇထႅင်ႈႁဵတ်းၼႆၼႆႉ မၼ်းမီး ဢူဝ်ႈ သုၼ်ႇလႆႈသုၼ်ႇပဵၼ် လွၵ်းလၢႆးဢၼ်ႁဵတ်းၼႆ ၼမ်ၵျႃႉၶႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈတွၼ်ႈတၢင်းၵိၼ်တၢင်းယမ်ႉၼႆၵေႃႈ လူင်ပွင်ၸိုင်ႈၼႆႉ မီးပၼ်ပႃးၶူင်းၵၢၼ်တၢင်းၵိၼ်တၢင်းယမ်ႉ ပေႃးဝႃႈ တၢင်းၵိၼ်တၢင်းယမ်ႉဢမ်ႇပေႃး ၼိုင်ႈလိူၼ်ၼႆႉ ႁဵတ်းပေႉၵိၼ်ဢမ်ႇပေႃးၼႆၵေႃႈ ၵႂႃႇတၢင်ႇယိုၼ်ႈယွၼ်းလႆႈ ၶဝ်ႁွင်ႉဝႃႈ SNAP ၼႆၼၼ်ႉၶႃႈၼႃႇ။ ဢၼ်ၼႆႉႁေ ပေႃးယဝ်ႉၵေႃႈ ဢၼ်ပဵၼ်ၵူၼ်းမီးၼမ်ႉၸႂ်ၶႃႈၼေႃႈ ၸွမ်းၵျွင်းၶရိတ်ႉ သင်သင်ႁဵတ်းၼႆ ၸွမ်းပူတ်ႇၸိူင်ႉၼႆၼႃႇ ပိူၼ်ႈလဵင်ႉတၢင်းၵိၼ်တၢင်းယမ်ႉလႄႈ ႁဵတ်းၸိူင်ႉၼႆၵေႃႈ သမ်ႉမီးထႅင်ႈ။ ဢၼ်ၼႆႉပဵၼ်တွၼ်ႈတၢင်းၵိၼ်တၢင်းယမ်ႉၼေႃႈ။ လိူဝ်သေၼၼ်ႉ တီႈႁူင်းၵူၼ်းမီးႁိူၼ်းမီးယေးၼႆႉၵေႃႈ ပိူၼ်ႈသမ်ႉမီးဝႆႉပၼ်ထႅင်ႈ။ မိူၼ်ၼင်ႇမိူဝ်ႈလဵဝ်ၼႆႉ လူမ်းၵတ်းၼႆႉ မၼ်းႁႅင်းၼႃႇလႃႇၼႆ လူင်ပွင်ၸိုင်ႈၼႆႉ ႁၢင်ႈႁႅၼ်းဝႆႉပၼ်ၵမ်းလဵဝ်လူး။ လႆႈႁူႉဝႃႈ တီႈႁူင်းဢၼ်ႁပ်ႉ တူၺ်းၵူၼ်းမီးႁိူၼ်းၼႆႉၵေႃႈ ပိူၼ်ႈၵေႃႈပိုတ်ႇႁပ်ႉႁေ ယဝ်ႉၵေႃႈတေမီးပႃးၵႃး ၵႃးသင်ၼႆႉ မူႇၶႃႈၵေႃႈဢမ်ႇႁၼ်ၶႃႈၼႃႇ ၶဝ်တေယူႇယူႇႁေၵႂႃႇၸိူင်ႉၼႆ မၼ်းတေမီးဢၢႆဢုၼ်ႇ ပေႃးဝႃႈၵူၼ်းမီးႁိူၼ်းၵတ်းၵေႃႈ ႁႂ်ႈလႅၼ်ႈၶဝ်ႈယူႇၼႂ်းၵႃး ႁဵတ်းၼႆ သင်ၸိူဝ်ႉၼင်ႇဝႃႈ မီးဝႆႉယူႇႁေ တီႈထူပ်းတၢင်းယၢပ်ႇၼႆၵေႃႈ ႁႂ်ႈလႆႈသိုပ်ႇၾူၼ်းႁႃမၢႆၾူၼ်းၼႆ ၶဝ်ၵေႃႈမီးမၢႆၾူၼ်းပၼ်ၶႃႈၼႆ မိူဝ်ႈလဵဝ်ၼႆႉ ပိူၼ်ႈၽၢဝ်ႇယူႇ ၼႂ်းဝၼ်းသွင်ဝၼ်းၼႆႉ လူမ်းၵတ်းၶဝ်ႈထႅင်ႈၼႆၶႃႈဢေႃႈ။ ပေႃးဝႃႈလူမ်းၵတ်းၶဝ်ႈဢႃႇ မူၺ်တူၵ်းၵႂႃႇႁင်ဝႃႈႁဵတ်းၼႆ လူင်ပွင်ၸိုင်ႈပိူၼ်ႈၼႆႉ ႁၢင်ႈႁႅၼ်းပၼ်ၵမ်းလဵဝ်ယဝ်ႉၼႆၶႃႈၼႃႇ။ ယဝ်ႉၵေႃႈ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း ယူႇၸွမ်းႁေႃၸွမ်းႁိူၼ်းၵေႃႈ လူင်ပွင်ၸိုင်ႈၼႆႉ ႁၢင်ႈႁႅၼ်းပၼ်လူမ်းဢုၼ်ႇ ႁဵတ်းၼႆၼႆႉၼႃႇ ႁႂ်ႈၵူၼ်းမိူင်းၼႆႉ ဢုၼ်ႇဢူၵ်းဢုၼ်ႇၸႂ် ဢုၼ်ႇလူင်ဝႆႉ ႁဵတ်းၼႆၶႃႈ ႁၢင်ႈႁႅၼ်းပၼ်ၵမ်းလဵဝ် ႁဵတ်းၼႆၼေႃႈ။ ဢၼ်ၼႆႉပဵၼ်တွၼ်ႈၶွင်ပၢႆးယူႇလီ လွင်ႈတၢင်းၵိၼ်တၢင်းယမ်ႉ လွင်ႈၸွႆႈထႅမ်ၼေႃႈ။ လိူဝ်သေၼၼ်ႉ သမ်ႉမီးထႅင်ႈသုၼ်ႇ ဢူဝ်း ဢီႈသင်လၢႆလၢႆၵေႃႈ ဢမ်ႇႁူႉ ၼမ်ၵျႃႉၶႃႈၼႆႉ ပီႈၼွင်ႉႁဝ်း တေလဵပ်ႈႁဵၼ်းႁႃၵမ်းဢိတ်းၵမ်းဢွတ်း ႁေၵေႃႈ မႃးသျႄးၼႄၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ တီႈမိူင်းၼႆႉၼႆႉ ပိူၼ်ႈၽိုၵ်းပိူၼ်ႈသွၼ်ပၼ်ၵူၼ်းမိူင်း ပိူၼ်ႈၵေႃႈဢမ်ႇၶႂ်ႈယၢင်ႇၼႆဝႆႉ ပိူၼ်ႈၶတ်းၸႂ်ႁႂ်ႈၵူၼ်းမိူင်းၼႆႉ ပေႉတူဝ်ၼႆၶႃႈၼေႃႈ။ ပေႃးဝႃႈပိူၼ်ႈမီးယူႇမီးၵိၼ်ယူႇတႄႉ ပိူၼ်ႈၵေႃႈဢမ်ႇၵႂႃႇဢဝ်ၶႃႈၼႃႇ လွင်ႈၸွႆႈထႅမ်ႁႃသင်ဝႃႈ ၸိူင်ႉၼႆႁဵတ်းၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၸဝ်ႈၼႆႉၵေႃႈ မိူၼ်တင်း တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼေႃႈ။ ၼၢင်းယိင်းသၢဝ်ၶဝ် လူဝ်ႇလႆႈသတိတႄႉ ၸႂ်ႈယဝ်ႉၶႃႈဢေႃႈ ပေႃးဝႃႈတေၵႂႃႇလႆႈမႃးလႆႈၼႆၶႃႈၼေႃႈ။ ၵႃႇမၼ်းတိုၵ်ႉလီယူႇဢိူဝ်ႈၼၼ်ႉဝႃႈ။ မၢင်ၵေႃႉၵေႃႈၵၢမ်ႇလီ မၢင်ၵေႃႉၵေႃႈၵၢမ်ႇလီၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ယိၼ်းၸူမ်းၶႃႈ တေသပ်းလႅင်းပၼ် ဢမ်ႇပႆႇယၢမ်ႈငိၼ်းမႃး ၶိုဝ်းပိုၼ်းတႆးထုၵ်ႇလီ ဢဝ်မႃးပိုၼ်ၽႄႈၼမ်ၼမ်ဢေႃႈၶႃႈ။ ယိၼ်းလီၶႃႈ ယိၼ်းလီၶႃႈ။ ၼၼ်ႉယဝ်ႉၶႃႈ ပေႃးဝႃႈႁဝ်းၶႃႈလဵပ်ႈႁဵၼ်းတူၺ်း ငဝ်းလၢႆးမိူင်းႁဝ်းႁေ ငဝ်းလၢႆးၼွၵ်ႈမိူင်းႁေၼႆ မၼ်းၵေႃႈ ႁဝ်းဢဝ်မႃးတႅၵ်ႈၼိူင်းတူၺ်း ပိူၼ်ႈႁိုဝ်ႁဝ်းႁိုဝ် ႁဵတ်းၸိူင်ႉၼႆၼေႃႈ မၼ်းၵေႃႈႁဵတ်းႁႂ်ႈႁဝ်းၶႃႈ တိူဝ်းႁၼ်ၵႂၢင်ႈႁေၼႆ မၼ်းမီးလၢႆၶိူဝ်းၶႃႈၼႃႇ တီႈဢၼ်တီႈပိူၼ်ႈၵေႃႈ ႁူပ်ႉထူပ်းလွင်ႈၶွင်ႉၶမ် လွင်ႈပၼ်ႁႃပတိၶၢတ်ႈႁဵတ်းၼႆ ၵူၺ်းၼႃႇဝႃႈ ပိူၼ်ႈၵေႃႈၶတ်းၸႂ်ႁင်းၽႂ်ႁင်းမၼ်းႁေ ၵေႃႈၶိုၼ်ႈယႂ်ႇႁင်းၽႂ်ႁင်းမၼ်းႁဵတ်းၸိူင်ႉၼႆ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶႅမ်ႉတႄႉယဝ်ႉၶႃႈ ၵူၼ်းၸိူဝ်ႉၸၢတ်ႈႁဝ်း ထုၵ်ႇလီႁူႉဝႆႉၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၼၢင်းယိင်းၸိူဝ်းၼၼ်ႉ မီးၸႂ်လေႃးၽ ၶႂ်ႈမၢၵ်ႈမီးငိုၼ်းၶမ်းၽႆး ထႅင်ႈဢၼ်ႁႃငိုၼ်းဢၼ်လႆႈၼမ် လႆႈငိုၼ်းငၢႆႈ တိုၼ်းတေထူပ်းတၢင်းဢမ်ႇလီၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလူၺ်ႈလွင်ႈၼၢင်းယိင်းဢၼ်ၺႃး လႅၼ်ႈၵႂႃႇသင်ၵႂႃႇႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီၾၢင်ႉတႄႉတႄႉၶႃႈၼႃႇ မိူဝ်ႈလဵဝ်တႄႉ မၼ်းလီၵူဝ်လီၵၢၵ်ႇၼႃႇၼႆၶႃႈၼေႃႈ။ မႃးထႅင်ႈၶႃႈ လိုမ်းထႅင်ႈယဝ်ႉၶႃႈ လၢႆးၵႄႈပၼ်ႁႃ ဢၼ်ဢွၵ်ႇသဵင်ဢင်းၵိတ်ႉ။ ဢေႃႈ ဝႃႈၼၼ်ၶႃႈ။ ဢေႃႈ ၵမ်းတေၼႄပၼ်ၶႃႈၼႃႇ ၵႃႈပၢၼ်မိူဝ်ႈလဵဝ်ၼႆႉ AI ၼႆႉ မၼ်းမႃးႁႅင်းၼႃႇၶႃႈၼေႃႈ။ ယူႇယူႇ ႁမ်ႉဢဝ်ၵႂၢမ်းလၢတ်ႈၶႃႈ သႂ်ႇမႃးပဵၼ်ၵႂၢမ်းဢင်းၵိတ်ႉႁေ ႁဵတ်းၸိူင်ႉၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ထႅင်ႈဢၼ်ၼိုင်ႈၶႃႈၼေႃႈ။ ဝၼ်းၸိူဝ်ႉၸၢတ်ႈတႆး ၸၢဝ်းၶိူဝ်း လိုမ်းပႅတ်ႈတႆးၵႂႃႇယဝ်ႉႁိုဝ်ဝႃႈ ၸွင်ႇလိုမ်းၶႃႈႁိုဝ်ၼႆၶႃႈၼေႃႈ။ ဢေႃႈၶႃႈ လွင်ႈဢွမ်ႇလွမ်ၽွမ်ႉၵၼ်ၼႆႉ မၼ်းၵေႃႈပဵၼ်လွင်ႈတီႈလီၶႃႈၼေႃႈ။ ဢမ်ႇဝႃႈၵူၼ်းၼႂ်းၶိူဝ်းတႆးႁဝ်းၶႃႈၵူၺ်း ၸၢဝ်းၶိူဝ်းၼႂ်းမိူင်းတႆးႁဝ်းၵေႃႈ ပေႃးဝႃႈမေႃႁၵ်ႉၵၼ် မေႃဢွမ်ႇလွမ်ၽွမ်ႉၵၼ်ၼႆ မၼ်းၵေႃႈပဵၼ်လွင်ႈတီႈလီၼႆၶႃႈၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈ ထၢမ်မႃး ၵဵဝ်ႇၵပ်းလူၺ်ႈလွင်ႈဢၼ်ပၢႆႈပိူဝ်ႈတႃႇလွင်ႈငမ်းယဵၼ်ၼၼ်ႉ ပဵၼ်ႁိုဝ်ၽွင်ႈၶႃႈ ႁဵတ်းသင်လႄႈ မႃးလၢတ်ႈလွင်ႈၼႆႉၼႆၶႃႈဝႃႈ။ ဢေႃႈ ယိၼ်းၸူမ်း ယိၼ်းၸူမ်းတီႈထၢမ်မႃးၶႃႈ။ ဢၼ်ၼႆႉသုၼ်ႇတူဝ်ၶႃႈၵေႃႈတိတ်းတၢမ်းယူႇၶႃႈၼႃႇ ၶႃႈၵေႃႈတူၺ်းယူႇဢေႃႈ ၵူၺ်းၵႃႈၶႃႈၵေႃႈဢမ်ႇပႆႇလႆႈဢဝ်မႃးပိုၼ်ၽႄႈၼေႃႈ တေႁႃၶေႃႈမုၼ်းႁေၵေႃႈမႃးပိုၼ်ၽႄႈၶႃႈၼႃႇ။ လႆႈႁူႉဝႃႈ ဝၼ်းသွင်ဝၼ်းၼႆႉ တေမႃးၽႅဝ်တီႈဝေႃႇသျိင်ႇတၼ်ႇၶႃႈၼေႃႈ။ လႄႈၵေႃႈမီးသင်ၶၸဝ်ႈၶႃႈၼႃႇ ပီႈၼွင်ႉၶႃႈ ပႆတၢင်း ပိူဝ်ႈတႃႇလွင်ႈငမ်းယဵၼ်ၼႆၶႃႈ။ ဢူဝ်းႁူဝ်း ပႆၼႂ်းၵႄႈမူၺ်ၽွင်းမူၺ်တူၵ်းၵႂႃႇတၢင်းၵၼ်ႈၼႆႉတႄႉ ဢမ်ႇလူဝ်ႇဝႃႈႁိုဝ်ယဝ်ႉၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ ဢေႃႈ တီႈတၵ်ႉထၢမ်မႃးၸိူင်ႉၼႆၶႃႈၼေႃႈ။ တေၶတ်းၸႂ်ႁႃၶေႃႈမုၼ်းသေ မႃးပိုၼ်ၽႄႈၶႃႈ။ ပေႃးၼၼ် တေယွၼ်းပေႃးလၢႆးၵၢၼ် တီႈၵႃႈၼႆႉၵွၼ်ႇၶႃႈၼႃႇ တွၼ်ႈတႃႇတွၼ်ႈၼႆႉၼႆၶႃႈၼေႃႈ။ သင်ဝႃႈၶေႃႈၵႂၢမ်းတွၼ်ႈလႂ်တီႈမၼ်းတူၵ်းႁူင်တူၵ်းႁၢႆ ဢမ်ႇလႆႈဢၢၼ်ႇမႅၼ်ႈၼႆၵေႃႈ ယွၼ်းၼွမ်းၶႃႈ။ မႂ်ႇသုင်ၶႃႈ။